မိူဝ်ႈပူၼ်ႉမႃး ၶၢဝ်းတၢင်းသွင်သၢမ်ပီ တေႃႇထိုင်ယၢမ်းမိူဝ်ႈလဵဝ် ၵၢပ်ႈပၢၼ်ၶိုၼ်ႈယႂ်ႇၶိုတ်းၵၢပ်ႈမႃးလႄႈ ၵၢၼ်ထၢႆႇလၢႆႉသူတ်ႉ သထရီမ်မႃႇၼၼ်ႉၵေႃႈ ၶိုၼ်ႈယႂ်ႇၶႅၵ်ႉတွၼ်းမႃးၵူႈဝၼ်းသေ ၵူၼ်းၶၢမ်ႈၽွင်ႈၸႂ်ႉ ဢႅပ်ႉၾႅတ်ႉ တႄႉတႄႉဝႃႈဝႃႈ ထိုင်တီႈတူဝ်တႄႉၶဝ် ၽူႈပၼ်ႁႅင်း ယွမ်းႁပ်ႉဢမ်ႇလႆႈၵွၼ်ႇၼႆၶႃႈ။ မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင် ႁဝ်းၶႃႈႁပ်ႉၶူမ်ၸူမ်းတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈ သထရီမ်မႃႇ ၽူႈထၢႆႇလၢႆႉသူတ်ႉ ၸိုဝ်ႈသဵင်ယႂ်ႇၶဝ်ၼၼ်ႉ ၶၢမ်ႈၽွင်ႈၶႃႈဢေႃႈ။ မၢႆၼိုင်ႈ ၽူႈထၢႆႇလၢႆႉသူတ်ႉ သထရီမ်မႃႇ မိူင်းၶႄႇ မၼ်းတႄႉ ၼိူဝ်ဢွၼ်ႇလၢႆး ဢိၼ်ႇထႃႇၼႅတ်ႉၶဝ် ၵႂႃႇၼႄႁၢင်ႈပဵၼ်တူဝ်ၶုၼ်ၽီ ဢၼ်ၵိုၵ်းပိုၼ်း လွင်ႈၶူၼ်ႁူဝ်ယၢဝ်းမၼ်းၼၼ်ႉၵေႃႈ ၼႄႁႂ်ႈမိူၼ်ၶုၼ်ၽီၼႆယဝ်ႉ။ ၵွပ်ႈဝႃႈတူဝ်ၶိင်းလႄႈ ႁၢင်ႈၽၢင်ဢူၼ်ႈဢွၼ်ႇၼၼ်ႉ ႁဵတ်းႁႂ်ႈၼၢင်းယိင်းၼပ်ႉႁူဝ်ႁဵင်မိုၼ်ႇမၼ်း လႆႈၸႂ်မၼ်းတႄႉတႄႉဝႃႈဝႃႈၼႆယူႇဢေႃႈ။ ၵူၺ်းၵႃႈ မိူဝ်ႈၽွင်းမၼ်းၼႄဢွၵ်ႇၽၢင်ႁၢင်ႈတႄႉမၼ်းၼၼ်ႉတႄႉ လွင်ႈသႄႉၼႄးမၼ်းၼၼ်ႉ မီးမႃးၼမ်တႄႉတႄႉဝႃႈဝႃႈၼႆယူႇ။ မိူဝ်ႈၽွင်းတိုၵ်ႉလၢႆႉသူတ်ႉ သထရီမ်ယူႇၼၼ်ႉ ယွၼ်ႉမၼ်းလိုမ်းတဵၵ်းသႂ်ႇ ဢႅပ်ႉၾႅတ်ႉမၼ်းလႄႈ ႁဵတ်းႁႂ်ႈၵူၼ်းတူၺ်းမၼ်း တူၵ်းၸႂ်သဵင်ႈမူတ်းၼႆဢေႃႈ။ ထၢင်ႇဝႃႈတူဝ်ၶိင်းမၼ်း တေႁၢင်ႈလီတႄႉတႄႉၼႆလႄႈ ၽိူဝ်ႇႁၼ်မႅၼ်ႈတူဝ်တႄႉ ႁၢင်ႈၸႃႉ ၶဵဝ်ႈငွၵ်ႈလႄႈ ႁဵတ်းႁႂ်ႈ ၾေႃႇလူဝ်ႇဝႃႇ ၽူႈတိတ်းတၢမ်းမၼ်း ယွမ်းၵႂႃႇပဵၼ်သႅၼ် ၼႂ်းၶၢဝ်းတၢင်းဝၼ်းလဵဝ်ၵူၺ်းၼႆၶႃႈ။ ၼၢင်းယိင်းၵေႃႈ လႆႈတၢင်းဢၢႆၵႂႃႇ မိူၼ်ဢၼ်တၢင်းတႄႉ တႅမ်ႈႁႃဝႃႈ ၵိဝ်ႇဢူဝ်ႇပိဝ်ႇလီႇၼႆ တေဢွၵ်ႇမႃး ၼၢင်းႁၢင်ႈလီၵေႃႉၼိုင်ႈဢေႃႈ။ ၼိူဝ်ဢိၼ်ႇထႃႇၼႅတ်ႉ မၼ်းၼၢင်းတႄႉ ၵႆႉမူၼ်ႈၸႂ်ပၢၼ်ပိူၼ်ႈ လွင်ႈၵဵမ်းလႄႈ ၽဵင်းၵႂၢမ်းၸႃႉၵႂႃႇၸိူဝ်းၼႆႉၶႃႈ။ ယဝ်ႉၵေႃႈ ၽႂ်ၽႂ်ၵေႃႈဝႃႈ ႁၢင်ႈၽၢင်မၼ်းၼၢင်း ႁၢင်ႈလီထိုင်တီႈ ဢမ်ႇလူဝ်ႇတႃးၶိူင်ႈႁဵတ်းႁၢင်ႈၼႆၵွၼ်ႇ။ ၵူၺ်းၵႃႈ လွင်ႈတၢင်းတႄႉ မိူဝ်ႈၽွင်းတိုၵ်ႉလၢႆႉသူတ်ႉၼၼ်ႉ ဢမ်ႇသၢင်ႇထုၵ်ႇသေ ပိၵ်ႉၺႃး ၾိလ်ႇတႃႇ ဢႅပ်ႉၾႅတ်ႉလႄႈ ႁၢင်ႈၽၢင်ၼႃႈတႃမၼ်း ပေႃႇမႃးသေ မိူဝ်ႈၽွင်းၼၼ်ႉတႄႉ ယဵၼ်းပဵၼ်ၼၢင်းယိင်း ဢသၢၵ်ႈပၢၼ်ၵၢင်ၵူၺ်းၶႃႈ။ တီႈတႄႉမၼ်းၼၢင်းတႄႉ 18 ယဝ်ႉၼႆၶႃႈ။ တေႃႈလဵဝ်တႄႉ ပိူၼ်ႈဢွၼ်ၵၼ် ႁွင်ႉဝႃႈ ၵူၼ်းထဝ်ႈ ဢႃႇယု 58 ၼႆသေ ၾေႃႇလူဝ်ႇဝႃႇ ၽူႈတိတ်းတၢမ်းၵေႃႈ ယွမ်းလူင်းၵႂႃႇတိၵ်းတိၵ်းၶႃႈ။ ဝၢႆးလိုၼ်းမႃး ၵူၼ်းတင်းၼမ်ဝႃႈ ပဵၼ်ၵူၼ်းယွၵ်ႇလႅၼ် ၽူႈၸႂ်ႉတိုဝ်း ဢိၼ်ႇထႃႇၼႅတ်ႉ ဢွၼ်ႇလၢႆးၼႆသေ ႁဵတ်းႁႂ်ႈလွင်ႈလၢႆႉသူတ်ႉ သထရီမ်မႃႇ ဢၼ်ၼၼ်ႉၵေႃႈ ႁၢႆၵႂႃႇလွႆးလွႆးယူႇၶႃႈ။ မၢႆသၢမ် ၼႃႈတႃဢၼ်တႄႉတႄႉ။ ၼၢင်းယိင်းၵေႃႉၼႆႉတႄႉ တူဝ်ၶိင်းသုင်ယၢဝ်းႁၢင်ႈလီသေ ၼႃႈတႃတူဝ်တႄႉမၼ်းၼၢင်းတႄႉ ဢမ်ႇမီးၽူႈပၼ်ႁႅင်းၵေႃႉလႂ်ယၢမ်ႈႁၼ်ၶႃႈ။ ၽွင်းမၼ်းၼၢင်းၼႄဢွၵ်ႇၼႃႈမၼ်းၼၢင်းၼၼ်ႉ ထၢင်ႇဝႃႈတေႁၢင်ႈလီလႅပ်ႈတူဝ်ၶိင်းၼႆသေတႃႉ ၵူၺ်းၵႃႈ ႁၢင်ႈၽၢင်မိူၼ်ၵူၼ်းထမ်ႇမတႃႇၵူၺ်းလႄႈ လွင်ႈၼႄၼႃႈတႃမၼ်းၼၢင်းၼၼ်ႉ ႁဵတ်းႁႂ်ႈၽူႈပၼ်ႁႅင်းၵူၼ်းၸၢႆးၶဝ်ၶၢမ်ႈၽွင်ႈ သဵင်ႈၸႂ်ၼိူဝ်မၼ်းၼႆသေတႃႉ ၵူၺ်းၵႃႈ မၼ်းၼၢင်းဢမ်ႇတွၼ်ႉလၢတ်ႈဝႃႈ ၼႃႈတႃမၼ်းႁၢင်ႈလီၼႆလႄႈ ဢမ်ႇပေႃးမီးၽႂ်သႄႉသွမ်းၸွမ်းမၼ်းၼင်ႇၵဝ်ႇၶႃႈ။ မၢႆသီႇ လွင်ႈႁၢင်ႈလီၸၢတ်ႈပၢၼ်မိူဝ်ႈလဵဝ်။ တီႈၼႆႈတႄႉ ၸၢႆးၼုမ်ႇၵေႃႉၼိုင်ႈ ယွၼ်ႉပိူဝ်ႈႁၢင်ႈၽၢင်ႁၢင်ႈလီတူဝ်ၶိင်းလဝ်ႈၼႆသေ ၼိူဝ်တိၵ်ႉတွၵ်ႉလႄႈ သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး ပလႅတ်ႉၾွမ်းတင်းၼမ် ၸိုဝ်ႈသဵင်လိုဝ်းလင်ဝႆႉၼႆဢေႃႈ။ ဢၼ်မၼ်းသုပ်းဝႆႉ ၼႃႈၵၢပ်ႇသီလမ်မၼ်းၼၼ်ႉလႄႈ ႁဵတ်းႁႂ်ႈၽူႈယိင်းတင်းၼမ် သူၼ်ၸႂ်ဝႆႉယူႇ။ တေႃႈလဵဝ်တႄႉ ၾေႃႇလူဝ်ႇဝႃႇ ၼိူဝ်ဢိၼ်ႇသတႃႇၵရႅမ်ႇမၼ်း မီး 120,000 ပၢႆၼႆဢေႃႈ။ မိူဝ်ႈၽွင်းဢဝ်ဢွၵ်ႇၼႃႈၵၢပ်ႇၼၼ်ႉ ႁဵတ်းႁႂ်ႈၵူၼ်းတင်းၼမ် ဢမ်ႇမိုတ်ႈၼႃႈမၼ်းၼႆယူႇၶႃႈ။ ၵူၼ်းၶၢမ်ႈၽွင်ႈ လၵ်ႉပေႃႉၼႃႈတႄႉမၼ်း တၢင်ႇၶိုၼ်ႈၼိူဝ်ဢွၼ်ႇလၢႆးလႄႈ မီးၵေႃႉဢမ်ႇၵဵၵ်ႈၼႆ ၶၢမ်ႈၽွင်ႈ ပႅၵ်ႇၵၼ် လဵၼ်ႈသေတႃႉ ၵူၺ်းၵႃႈ မၼ်းဢမ်ႇၸႂ်ႈၵူၼ်းႁၢင်ႈၸႃႉၼင်ႇၵဝ်ႇ။ ပေႃးသႂ်ႇၽႃႈပူၵ်ႉသူပ်း တေမိူၼ်ႁၢင်ႈလီလိူဝ်ၽွင်း ပိုတ်ႇၼႃႈမၼ်းၼၼ်ႉၵူၺ်းၶႃႈ။ မၢႆထီႉႁႃႈ သၢဝ်ၸပၢၼ်ႇ မူႇမူႇႁႃႇ။ ထႅင်ႈသထရီမ်မႃႇၵေႃႉၼိုင်ႈတႄႉ ပဵၼ်ယူႇၸုပ်ႉပႃႇ မိူင်းၵျႃႇပၢၼ်ႇ မီးၽူႈတိတ်းတၢမ်းပၼ်ႁႅင်း 400,000 ပၢႆယဝ်ႉၼႆၶႃႈ။ ၸိုဝ်ႈသဵင်မၼ်းၼၢင်းတႄႉ မိူင်းၵျႃႇပၢၼ်ႇၵူၺ်းဢမ်ႇၵႃး မိူင်းၶႄႇ ထႆး ၵူဝ်းရီးယႃးၵေႃႈ ႁွတ်ႈထိုင်ပႃး ဝႃႈၼင်ႇၼႆၶႃႈ။ မူႇမူႇတႄႉ ၵႆႉၵႆႉလၢႆႉသူတ်ႉတၢင်ႇဝီႇတီႇဢူဝ်ႇ ၼိူဝ်ယူႇၸုပ်ႉ တႃယႂ်ႇယႂ်ႇမူၼ်းမူၼ်း ၼႆသေ လီႁၵ်ႉဝႆႉတႄႉတႄႉၶႃႈ။ ၵူၺ်းၵႃႈ ပွၵ်ႈၼိုင်ႈ မၼ်းၼၢင်းတႅပ်းတတ်း တေၼႄၼႃႈတႃ ၽၢင်ႁၢင်ႈတႄႉ ဢၼ်ဢမ်ႇပႃး ဢႅပ်ႉၾႅတ်ႉ ဢၼ်မီးဝႆႉၼၼ်ႉၼႆဢေႃႈ။ ၽွင်းပိုတ်ႇၽႃႈပူၵ်ႉသူပ်းဢွၵ်ႇတႄႉ ပဵၼ်ၼၢင်းယိင်း ပိၵ်ႇသူပ်းၼႃၼႃ ယုမ်ႉယုမ်ႉယႃႉယႃႉသေ မူၼ်ႈၸႂ်ပၼ်ၵူၼ်းတင်းၼမ်ယူႇၶႃႈ။ ၽၢင်ႁၢင်ႈၼႃႈတႃတႄႉ မၼ်းၼၢင်းတႄႉ ႁဵတ်းႁႂ်ႈၵူၼ်းတင်းၼမ် တူၵ်းၸႂ်ၵႂႃႇယူႇၶႃႈ။ ၵူၺ်းၵႃႈ မၼ်းၼၢင်းတႄႉ ဢမ်ႇမိူၼ်ပိူၼ်ႈသေၵေႃႉၶႃႈ။ ၼိုင်ႈၶႅၼ်းႁဵတ်းႁႂ်ႈၽူႈတိတ်းတၢမ်းမၼ်း ၼမ်မႃးၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ တေႃႈလဵဝ် ၵၢပ်ႈပၢၼ်လႅၵ်ႈလၢႆႈၶိုတ်းၵၢပ်ႈမႃးၶႃႈလႄႈ ဢၼ်ႁဝ်းၶႃႈႁၼ်ၼိူဝ်ဢွၼ်ႊလၢႆႊ ဢိၼ်ႊထႃႊၼႅတ်ႉ တင်းမူတ်းၼၼ်ႉ မၢင်ၸိူဝ်းမၢင်လွင်ႈၼႆႉ တေဢမ်ႇၸႂ်ႈလွင်ႈမၢၼ်ႇမႅၼ်ႈ ပဵၼ်လွင်ႈၽၢမ်းတႃၼႆ တီႈဝီႇတီႇဢူဝ်ႇႁူဝ်ၼႆႉ ၼႄဝႆႉၸိူင်ႉၼင်ႇၼႆၽွင်ႈၶႃႈ။ သင်ဝႃႈ ဝီႇတီႇဢူဝ်ႇႁူဝ်ၼႆႉ ပဵၼ်တၢင်းႁူႉ တွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉၶ် လႄႈ သပ်ႉသၶရၢႆႉၶ်ပၼ်ၶႃႈ။ မႂ်ႇသုင်ၶႃႈ။